ႁဵတ်းလီလႆႈလီ မီးတီႈလႂ်၊ ႁဵတ်းႁၢႆႉလႆႈလီ မီးတဵမ်မိူင်း ထွမ်ႇတၢင်းၼႆႉၶႃႈ။ မီးတပႄးပေႃႈသြႃႇထၢမ်ၶဝ်ႈမႃးၶႃႈ။ ၶေႃႈထၢမ်ၼၼ်ႉ မိူၼ်ၸိူင်ႉၼင်ႇဝႃႈ ပဵၼ်ၵူၼ်းဝႆႈၽြႃး ထွမ်ႇတြႃးသေႇသေႇ ၵုသူဝ်ႇၵေႃႈႁဵတ်းသေႇသေႇ ၵူၺ်းၵွပ်ႈသင် ဢမ်ႇႁၼ်ၸၢတ်ႈပၢၼ်လီၶိုၼ်ႈသေဢိတ်း။ တၢင်းႁၵ်ႉၵူပ်ႉၵူႈၼႃႈႁိူၼ်းတႃယေးၵေႃႈဢမ်ႇလီ၊ ပဵၼ်ၵူၼ်းၵႆႉဢၵျႃႉၵျႃႉ ၵူၺ်းၵေႃႈဢမ်ႇႁၼ်မၢၵ်ႈႁၼ်မီးငိုၼ်းၶမ်းမိူၼ်ပိူၼ်ႈ၊ ပွင်ႇဝႃႈယင်းတိုၵ်ႉယၢပ်ႇၸႂ်ယၢပ်ႇၽိုတ်ႇ ယင်းတိုၵ်ႉၵိၼ်းၸႂ် ယင်းတိုၵ်ႉၵွတ်ႇၽၢၼ်မိူၼ်ၵဝ်ႇ။ ၸိူင်ႉၼၼ် တေႁဵတ်းၸိူင်ႉႁိုဝ်လႆႈၽွင်ႈၶႃႈ ၼႆဝႃႈၼေႃႈ။ ပေႃႈသြႃႇၵေႃႈလႆႈတွပ်ႇၶေႃႈထၢမ်ၼႆႉၶႃႈ မႃးတွပ်ႇတီႈၼႆႈၵမ်းလဵဝ်ႁိုင်ယဝ်ႉၼေႃႈ တေလႆႈႁူႉၸွမ်းၵၼ်တင်းသဵင်ႈ။ ၵၢၼ်ဝႆႈၽြႃး ႁဵတ်းၵုသူဝ်ႇ ဢမ်ႇလႆႈႁဵတ်းႁႂ်ႈၸူဝ်ႈႁဝ်းလီၶိုၼ်ႈၶႃႈၼႃႈ။ ၵူၺ်းပဵၼ်ၵၢၼ်တီႈႁဵတ်းႁႂ်ႈႁဝ်းမီးၸႂ် တူဝ်ၸႂ်သွင်ပႃးၼႆႉ ၵတ်းယဵၼ်သိူဝ်းသႃႇ မင်ႇၵလႃႇတဵမ်တၼ်း ၵူႈဝၼ်းလႂ်ၵေႃႈ မၼ်းၵတ်းယဵၼ်လီ ၸိူင်ႉၼၼ်ၵူၺ်းၶႃႈ။ ဢမ်ႇပဵၼ်တုၵ်ႉၸႂ် ဢမ်ႇပဵၼ်တုၵ်ႉၶ ၸွမ်းလွင်ႈႁၢႆႉႁၢႆႉတီႈမၼ်းၵိူတ်ႇၶိုၼ်ႈ ပွင်ႇဝႃႈႁဝ်းမေႃဢုပဵၵ်ႉၶႃႇ ပွႆႇဝၢင်း ပေႃႇပဵၼ်မႃး ၼႂ်းၸၢတ်ႈပၢၼ်ၼႆႉ ပၼ်ႁႃၵူႈမဵဝ်းမဵဝ်းၼၼ်ႉ ပေႃးဝႃႈမၼ်းပေႃႇၶိုၼ်ႈမႃးၼႆၵေႃႈ ႁဝ်းတေမေႃပွႆႇ မေႃဝၢင်း မေႃဢုပဵၵ်ႉၶႃႇ။ ၵွပ်ႈၸိူင်ႉၼၼ်လႄႈ လွင်ႈတုၵ်ႉၶ ယၢပ်ႇၽိုတ်ႇၶၢၼ်ၸႂ်ၵူႈမဵဝ်းၼၼ်ႉ မၼ်းတေပၼ်လွင်ႈႁူမ်ႇလူမ်ႈ လွင်ႈၵတ်းယဵၼ် တူဝ်ၸႂ်သွင်ပႃး လႆႈလီလီ ၵႃႈၼၼ်ႉၵူၺ်းၶႃႈ။ ပေႃႈၶူးသြႃႇၵႃႈပၢၼ်မိူဝ်ႈၵွၼ်ႇၼႆႉ လႆႈၶွတ်ႇယွတ်ႈဝႆႉဝႃႈ ၸၢတ်ႈပၢၼ်ၵူၼ်းႁဝ်းၼႆႉ တေလီႁိုဝ်တေႁၢႆႉ မၼ်းၶိုၼ်ႈယူႇၸွမ်းလွင်ႈတၢင်းသၢမ်မဵဝ်းၶႃႈဢေႃႈ။ မဵဝ်းထီႉၼိုင်ႈ ၸႃႇတႃႇၵူၼ်းၼႆဝႃႈ ပဵၼ်ၵၢၼ်ႁဵတ်းၵၢၼ်သၢင်ႈ ၼမ်ႉၵတ်ႉၶွင်ၵူၼ်းႁဝ်းၼၼ်ႉၵူၺ်းၼႃႇ။ ၼၼ်ႉမၼ်းပဵၼ်သင်ၶႃႈၼႆ မၼ်းပဵၼ်ၼမ်ႉၵတ်ႉ တၢင်းၶတ်းၸႂ် သတိပိၺ်ႇၺႃႇ လွင်ႈလူင်ႉလႅၼ်ႇၶွင်ႁဝ်း ပၵ်းပိူင်ၵၢၼ်တမ်းဝၢင်းယိူင်းမၢႆ တီႈၸႅင်ႈၸႅင်ႈလႅင်းလႅင်းလႄႈ ၵၢၼ်ႁဵတ်းၵၢၼ်သၢင်ႈ ၵၢၼ်ၶိုင်ၵၢၼ်ပွင်ၶွင်ႁဝ်းၼၼ်ႉယဝ်ႉ။ တၢမ်တီႈၵူၼ်းႁိမ်းႁွမ်း မိူၼ်ၼင်ႇ ႁဝ်းႁဵတ်းလီတီႈပိူၼ်ႈၼႃႇ ၵေႃႈတေမီးၵူၼ်းႁၵ်ႉလႄႈ ၶႂ်ႈၸွႆႈလိူဝ်ၵမ်ႉထႅမ်ႁဝ်းၼႃႇ။ လွင်ႈတၢင်းၼႆႉၼႆႉ ၸၢင်ႈတေဝူၼ်ႉမႄးႁႂ်ႈၶိုပ်ႈၼႃႈလႆႈယူႇၼႃႇ။ ႁႂ်ႈဢွင်ႇမၢၼ် ႁဝ်းဝႃႈ ၶႂ်ႈဢွင်ႇမၢၼ်လွင်ႈလႂ်ၼႃႇ ၵေႃႈၶတ်းၸႂ်ၼႂ်းလွင်ႈၼၼ်ႉ ႁႃတၢင်းႁူႉပိၺ်ႇၺႃႇထႅင်ႈ ႁႂ်ႈၵိူတ်ႇလွင်ႈလူင်ႉလႅၼ်ႇ ၵေႃႈတေထႅင်ႈတိုဝ်ႉတၢင်း တီႈတေၵႂႃႇႁွတ်ႈယိူင်းမၢႆလႆႈဝႆးၶိုၼ်ႈ။ ၶၢဝ်းယၢမ်းတီႈငဝ်းလၢႆးၸူဝ်ႈၸႃႇတႃႇႁဝ်းၽုၺ်ႇပၼ်ၼႆၵေႃႈ ႁဝ်းႁဵတ်းသင်ၵေႃႈ မၼ်းတေႁၼ်ၼမ်ႉတွၼ်းၽွၼ်းလီတဵမ်ထူၼ်ႈ မူၼ်ႈၸႂ်ၶၼ်ၶၼ်ဝႆးဝႆးၼႃႇ။ ဢၼ်ၼႆႉ ၸႃႇတႃႇၵူၼ်း ပိၼ်ႇမႄးလႅၵ်ႈလၢႆႈ ႁႂ်ႈၶိုပ်ႈၼႃႈလႆႈယူႇ။ မဵဝ်းထီႉသွင် ၸႃႇတႃႇၾႃႉ ၼႆဝႃႈၼေႃႈ။ တီႈႁဝ်းႁွင်ႉၵၼ်ငၢႆႈငၢႆႈဝႃႈ ၸူဝ်ႈၸႃႇတႃႇၼၼ်ႉၼႃႇ ပဵၼ်ႁႅင်းထၢတ်ႈၶွင်ၸၵ်ႉၵဝႃႇလ သၽႃႇဝဝႅတ်ႈႁွမ် ရႃႇသီႇဢုတုၶွင်ၶိင်ႇလႄႈၶၢဝ်းယၢမ်းၼိုင်ႈၼႃႇ တီႈသူင်ႇၶဝ်ႈမႃး မီးလွင်ႈတၢင်း ၼႂ်းၾၢႆႇဢပွင်းလႄႈၾၢႆႇၼုၵ်ႈပႅတ်ႈ တင်းႁႅင်းထၢတ်ႈၼႂ်းတူဝ်ၶွင်ၵူၼ်းႁဝ်းၵူႈၵေႃႉ ၸိုင်ၶၢဝ်းယၢမ်းတီႈႁဝ်းၸူးတူၺ်းပေႇတၢင်ႇၼႆႉ ၵေႃႈတေၸွႆႈႁဵတ်းႁႂ်ႈႁဝ်းႁူႉလႆႈၵမ်းလဵဝ်ဝႃႈ မိူဝ်ႈလႂ် ၸူဝ်ႈႁဝ်းတေလီၶိုၼ်ႈ ပေႃးၸူဝ်ႈၸႃႇတႃႇၶိုၼ်ႈၼႆႉ မၢၵ်ႇဢိုၼ်ႇလႄႈၶမ်းၶူင်း၊ မိူဝ်ႈလႂ် ၸူဝ်ႈႁဝ်းတေဢူၼ်ႈလူင်း ပေႃးၸူဝ်ႈၵၢမ်ႇၸႃႇတႃႇလူင်းၼႆႉ ၶမ်းၶူင်းၵေႃႈလႆႈၵႂႃႇလႅၵ်ႈမၢၵ်ႇဢိုၼ်ႇၶႃႈ။ လူဝ်ႇလႆႈၾၢင်ႉႁိုဝ် ႁႄႉၵင်ႈလွင်ႈဢီႈသင်ၽွင်ႈၼႆ ႁဝ်းႁူႉဝႆႉ တႃႇငိူင်ႉဝႄႈၽေးၶဵၼ်လႄႈ ၶဝ်ႈႁႃလွင်ႈလီၶႃႈ။ လွင်ႈတၢင်းၼႆႉ ႁဝ်းႁူႉလႆႈယူႇ ၵူၺ်းဢမ်ႇၸၢင်ႈလႅၵ်ႈလၢႆႈလႆႈၶႃႈ။ မဵဝ်းတီႈႁဵတ်းလႆႈၵေႃႈ လႅပ်ႈတေပဵၼ် လူဝ်ႇတမ်းဝၢင်းငဝ်းလၢႆးၶွင်ၸၢတ်ႈပၢၼ် ႁႂ်ႈသွတ်ႇႁပ်ႉၸွမ်းငဝ်းလၢႆးတီႈတေၶဝ်ႈမႃး။ ပေႃးႁဝ်းႁူႉယဝ်ႉၼႃႇ ဝႃႈၸူဝ်ႈတေလီၶိုၼ်ႈ ႁဝ်းၵေႃႈလူဝ်ႇႁိပ်ႈႁိပ်ႈၼႅတ်ႈၼႅတ်ႈ ႁဵတ်းႁႂ်ႈတဵမ်တီႈ ယႃႇႁႂ်ႈသုမ်းတိုဝ်ႉတၢင်းတီႈလီလီၵႂႃႇ။ ၵူၺ်းပေႃးႁဝ်းႁူႉဝႃႈ ၸူဝ်ႈၸႃႇတႃႇတေယၢမ်ႈလူင်း ႁိုဝ်တိုၵ်ႉတေၶဝ်ႈၶေႃႉ ၸႃႇတႃႇႁၵ်း ၸႃႇတႃႇတႅၵ်ႇ ၵေႃႈလူဝ်ႇလႆႈမီးသတိၼမ်ၼမ် ဢမ်ႇပမႃႇတလူင်လိုမ်း ၾၢင်ႉသတိၵူႈလွင်ႈ ႁႂ်ႈလွပ်ႈၶွပ်ႇၵူႈမဵဝ်းၼႂ်းၼႃႈၵၢၼ် ၾၢင်ႉလွင်ႈတႅပ်းတတ်းၸႂ်ဝႆႉ ၼမ်ၶိုၼ်ႈထႅင်ႈလၢႆလၢႆပုၼ်ႈၶႃႈၼေႃႈ။ မဵဝ်းထီႉသၢမ် ၸႃႇတႃႇလိၼ် ပဵၼ်ႁႅင်းထၢတ်ႈၶွင်သၽႃႇဝဝႅတ်ႈႁွပ်ႈတူဝ်ႁဝ်းၵူႈၵေႃႉၵူႈၵေႃႉၵေႃႉယဝ်ႉ။ ဢၼ်မီးၽွၼ်းလီၽွၼ်းၸႃႉ တုမ်ႉတိူဝ်ႉတမ်ႈတီႈၵူၼ်းႁဝ်း တီႈႁွင်ႉဝႃႈ ႁူင်းၸုၺ်ႉ ၼႆၼၼ်ႉယဝ်ႉၶႃႈ။ လွင်ႈတၢင်းၼႆႉၼႆႉ ၸၢင်ႈတေဝူၼ်ႉမႄးႁႂ်ႈၶိုပ်ႈၼႃႈလႆႈယူႇ။ ပၵ်းပိူင်တူၺ်းႁူင်းၸုၺ်ႉၵေႃႈ ပဵၼ်လူဝ်ႇလႆႈ ႁႂ်ႈႁႅင်းထၢတ်ႈတီႈလီလီၼႃႇ ၶဝ်ႈမႃးၼႂ်းႁိူၼ်းႁဝ်းၼမ်ၼမ်၊ ၶဝ်ႈမႃးတၢင်းၸဵင်ႇၾၢႆႇတီႈဢၼ်မၢၼ်ႇမႅၼ်ႈ ဢမ်ႇဝႃႈတေပဵၼ် လူမ်း ၼမ်ႉ သၢႆလႅင်း သီ သဵင် သၼၢမ်မႄႈလဵၵ်းလူင်ၵမ်ႇၽႃႇၼႃႇ ၵၢၼ်တူင်ႉၼိုင် ႁႅင်းတုမ်ႉတိူဝ်ႉ ႁႂ်ႈမီးလွင်ႈၽဵင်ႇပဵင်းၶွင်ယိၼ်ယၢင်ႇ လႄႈ မိူဝ်ႈႁဝ်းလႆႈၸတ်းႁူင်းၸုၺ်ႉယဝ်ႉ တဵမ်ထူၼ်ႈမူၼ်ႈၸႂ် ဢွင်ႈတီႈၶွင်ႁဝ်းၼၼ်ႉၼႃႇ မၼ်းလူဝ်ႇလႆႈႁၢင်ႈလီႁၢင်ႈလဝ်းၶိုၼ်ႈထႅင်ႈ။ လဝ်းၶိုတ်းၵၢပ်ႈပၢၼ် ႁၢင်ႈလီမီးငဝ်း မီးႁႅင်းၸႂ်ၼမ်ၶိုၼ်ႈ မိူဝ်ႈလႆႈႁၼ် လူၺ်ႈတီႈမီးလၢႆလွင်ႈတၢင်းၶႃႈ လူဝ်ႇလႆႈဝူၼ်ႉသွၼ်ႇၶႃႈဢေႃႈ။ တင်းသၽႃႇဝ ပၢႆးၼွၵ်ႈပၢႆးၼႂ်း ဢူင်းသႃ ၸဵင်ႇၽၢႆႇ ၸူဝ်ႈ လႄႈ ဝၼ်းယၢမ်း ဢၼ်သၢၼ်ပၼ်း ၾႃႉ ၵူၼ်း လိၼ် ပဵၼ်ၼိုင်ႈလဵဝ်ၼၼ်ႉၼႆ ႁႂ်ႈပေႃးပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်လႆႈၼၼ်ႉ ၸိုင်တေႁဵတ်းႁႂ်ႈ ၽူႈဢၼ်ယူႇပိုင်ႈႁူမ်ႈထၢင်သဝ်းၼၼ်ႉၼႃႇ ၼႂ်းဢွင်ႈတီႈၼၼ်ႉၼၼ်ႉၼႆ မီးၸူဝ်ႈၵၢမ်ႇၸႃႇတႃႇၸၢတ်ႈပၢၼ် တီႈႁိူဝ်ႈႁိူင်းပိူင်းသႂ်လီမႃး တီႈလႅၵ်ႈလၢႆႈၵႂႃႇၼႂ်းသဵၼ်ႈတၢင်းတီႈလီၶိုၼ်ႈလိူဝ်သေၵဝ်ႇ။ မၢင်ပွၵ်ႈ ထိုင်ႁဝ်းတေၵႂႃႇၸူးတူၺ်း ပေႇတၢင်ႇႁႃႈထၢတ်ႈယဝ်ႉ သြႃႇတၵ်ႉႁေႃးဢွၵ်ႇမႃးဝႃႈ ႁဝ်းပဵၼ်ၵူၼ်းၸူဝ်ႈလီဢိူဝ်ႈ ၼႆ။ ၵူၺ်းပေႃးတူဝ်ႁဝ်းသမ်ႉ ၵႂႃႇယူႇၼႂ်းႁူင်းၸုၺ်ႉဢမ်ႇလီၼႆၵေႃႈ ၸၢတ်ႈပၢၼ်ၶွင်ႁဝ်းၵေႃႈ တေႁၢင်ႈႁၢႆႉလႆႈယူႇၼႆၶႃႈဢေႃႈ ၼႃႇ။ ပေႃးဝႃႈထွမ်ႇယိၼ်းၼႆ ႁႂ်ႈလႆႈ ၶဝ်ႈၸႂ်ၼေႃႈ။ မိူၼ်ၼင်ႇ မဵတ်ႉၶဝ်ႈႁွမ်မလိ ၸိူဝ်ႉၽၼ်းဢၼ်တီႈလီလီမၼ်း ၵူၺ်းဢဝ်ၵႂႃႇၽုၵ်ႇသွမ်ႈၼႂ်းပၢင်ႇလၢႆႇ မဵတ်ႉသၢႆးႁႅင်ႈႁႅင်ႈၸွမ်းၼၼ်ႉၼႃႇ မၼ်းၵေႃႈတေၽုၵ်ႇသွမ်ႈဢမ်ႇၶိုၼ်ႈၶႃႈ။ ၸိုင်ၵၢၼ်တီႈႁဝ်းတေၵႄႈလိတ်ႈႁူင်းၸုၺ်ႉလႆႈၼၼ်ႉၼႆ လူဝ်ႇပဵၼ်ၽူႈတီႈမီးတၢင်းႁူႉပၢႆးပိင်ႇၺႃႇ ၸႅတ်ႈၸႅတ်ႈမၢၼ်ႇမၢၼ်ႇ ၸႅင်ႈၸႅင်ႈလႅင်းလႅင်း လူင်ႉလႅၼ်ႇၵတ်ႉၶႅၼ်ႇတႄႉတႄႉ တီႈမီးၼမ်ႉၵတ်ႉဢၼ်လူင်ႉလႅၼ်ႇၼႃႇ ၵတ်ႉၶႅၼ်ႇ ၼႂ်းလွင်ႈၽၢႆႇပၢႆးႁူင်းၸုၺ်ႉ ၵွပ်ႈမီးသုတ်ႇၵၢၼ်တွၵ်ႇသွၼ်ႇႁႅင်းထၢတ်ႈ တီႈလႅၵ်ႈလၢႆႈလၢၵ်ႇလၢႆး လၢႆပိူင်သုၼ်သၢၼ် ဢမ်ႇၸႂ်ႈလွင်ႈတီႈငၢႆႈငၢႆႈ မိူၼ်ၼင်ႇၼႂ်းပပ်ႉလိၵ်ႈ တီႈမီးၶၢႆယူႇၸွမ်းၼႂ်းသႅင်ႇၶၢႆပပ်ႉလိၵ်ႈ ၵူႈတီႈတီႈၼၼ်ႉၶႃႈၼေႃႈ။ မိူဝ်ႈၼႆႉ ၶႃႈႁဝ်းယွၼ်းၵိုတ်းယင်ႉဝႆႉၵႃႈၼႆႉၵွၼ်ႇၶႃႈ။ ထူပ်းၺႃးၵၼ်ထႅင်ႈမႂ်ႇ ၼႂ်းငဝ်းတူင်ႉႁူဝ်ၼႃႈၼႃႇ ငိူင်ႉဝႄႈၽေးၶဵၼ် ၶဝ်ႈႁႃလွင်ႈလီ မၢၼ်ႇမႅၼ်ႈ ၶႃႈႁဝ်း ပေႃႈသြႃႇတိုၼ်းလီ မိူင်းထႆး မႂ်ႇသုင်ၶႃႈ။